မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 9 ပီ 2021 ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်မိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶိုပ်ႈၼႃႈလွင်ႈၼႆႉၶႃႈဢေႃႈ။ တၵႃႇသထႃး သၢင်းၵျူဝ်ႇ ၽဝ်ၶၢပ်ႈတူဝ်ၸဝ်ႈသၢင်ႇဢွၼ်ႇ ၵူဝ်ယိၼ်ႇလေး ၼႂ်းဝၼ်းမိူဝ်ႈၼႆႉၵႂႃႇယဝ်ႉ ဝႃႈၸိူင်ႉၼႆၶႃႈ။ ၸဝ်ႈသၢင်ႇဢွၼ်ႇ ၵူဝ်ယိၼ်ႇလေး ၸဝ်ႈပေႃးတိသႃႉ ဢႃႇယုၸဝ်ႈ 47 ပီ ဝႃႇတေႃႇ 35 ဝႃႇ ထမ်ႈၸၢင်ႉ ၸႄႈဝဵင်းႁူဝ်ပူင်း ဢၼ်လႆႈလူႉလွၼ်ႇၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇ လူၺ်ႈတၢင်းပဵၼ်ၶူဝ်ႇဝိတ်ႉ 19 မိူဝ်ႈဝၼ်းထီႉ 1 လိူၼ်ထူၼ်ႈ 9 ပီ 2021 ၼၼ်ႉ ၽဝ်ၶၢပ်ႈတူဝ် ၼႂ်းဝၼ်းထီႉ 2 လိူၼ်ထူၼ်ႈ 9 ပီ 2021 ၼႆႉၵႂႃႇယဝ်ႉ ဝႃႈၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 9 ပီ 2021 ၽူႈၵွၼ်းႁူင်းယႃဝဵင်းႁူဝ်ပူင်း တွၵ်ႇတိူဝ်ႇ မွင်ႇမွင်ႇတဵင်း ယိုၼ်ယၼ်လၢတ်ႈဝႃႈ ၸဝ်ႈၵူဝ်ယိၼ်ႇလေး လူႉလွၼ်ႇယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၶၢဝ်းယၢမ်း 11 မူင်း 45 မိၼိတ်ႉၼႆလႄႈ ၾၢႆႇပၢႆးယူႇလီ ၾၢႆႇၸဝ်ႈၼႃႈတီႈႁၢင်ႈႁႅၼ်း တႃႇၽဝ်ၶၢပ်ႈတူဝ်ၸဝ်ႈၵမ်းလဵဝ်။ တၵႃႇသထႃးဢမ်ႇၽွမ်ႉလႄႈ ထိုင်တီႈၶၢဝ်းယၢမ်းသၢင်းၵျူဝ်ႇ ယိုတ်ႈထိုင်မႃးတေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ တၵႃႇမၼ်းၸဝ်ႈ ၵူၼ်းတူၼ်ႈတီးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တၵႃႇလူင်မၼ်းၸဝ်ႈဝႃႈ ၼိူဝ်ႉတူဝ်မၼ်းၸဝ်ႈ ဢမ်ႇလၢင်ႇဢမ်ႇၵတ်း တေႃႇထိုင်ၶၢဝ်းယၢမ်းၵၢင်ၶမ်ႈ 8 မူင်း ၸမ်ထိုင် 9 မူင်းၵေႃႈ တိုၵ်ႉဢုၼ်ႇယူႇလႄႈ ၵူၼ်းဝၢၼ်ႈၵေႃႈဝႃႈ မၼ်းၸဝ်ႈတေၶိုၼ်းႁူႉတူဝ်ၶိုၼ်း တိုၼ်ႇမႃးၶိုၼ်းယူႇၼႆသေလႄႈ ဢမ်ႇယွမ်းပၼ်ဢဝ်သႂ်ႇၵွမ်ႇ ၵွပ်ႈၼႆလႄႈ ဢမ်ႇၸၢင်ႈပဵၼ်ၽဝ် မိူဝ်ႈဝၼ်းထီႉ 1 ၼၼ်ႉၼႆဢေႃႈ။ ဝၢႆးလင်သေ ၸဝ်ႈလူႉလွၼ်ႇယဝ်ႉ ၾၢႆႇပၢႆးယူႇလီ ၾၢႆႇၽွင်းငမ်း သင်ႇႁႂ်ႈသၢင်းၵျူဝ်ႇ ၽဝ်ၶၢပ်ႈတူဝ်ၵမ်းလဵဝ်။ တၵႃႇသထႃးဝႃႈ တေၽဝ်ၶၢဝ်းယၢမ်း 4 မူင်းၼႆၼေႃႈ မိူဝ်ႈတႄႇတႄႇမၼ်း ၵမ်းၼႆႉ 4 မူင်းၵေႃႈဢမ်ႇပဵၼ်သေ သမ်ႉဝႃႈတေၽဝ် 7 မူင်း 7 မူင်းၵေႃႈဢမ်ႇပဵၼ်ၼႆၶႃႈၼေႃႈ ဢမ်ႇပဵၼ်ႁႅဝ်ၵေႃႈ ဢုပ်ႇဢူဝ်းၵၼ်သေ ဢမ်ႇတူၵ်းလူင်းၵၼ်လႆႈ ဝႃႈၸိူင်ႉၼင်ႇၼႆၼႆဢေႃႈ။ ယူႇတီႈၽူႈၵွၼ်းတိူင်းဝၼ်းဢွၵ်ႇ ယပၶ တူၼ်ႈတီး ၸွမ်ၽွင်းလူင်ၸိုင်ႈတႆး ၽူႈၵွၼ်းၸႄႈမိူင်း ၽူႈၵွၼ်းၸႄႈဝဵင်း ၸိူဝ်းဢၼ်ယုမ်ႇယမ်ဝႆႈသႃ ၸဝ်ႈသၢင်ႇဢွၼ်ႇ ၵူဝ်ယိၼ်ႇလေး ဢိၵ်ႇပႃးတင်းၸုမ်းပဢူဝ်း PNO လႄႈ တၵႃႇသထႃးယႂ်ႇမၼ်းၸဝ်ႈ သိုပ်ႇဢုပ်ႇဢူဝ်းၵၼ်သေလႄႈ တေႃႇထိုင်ဝၼ်းမိူဝ်ႈၼႆႉ ၵၢင်ၼႂ် 9 မူင်းၶိုင်ႈၵေႃႈ ဢမ်ႇ ဢေႃႈ တေလႆႈဝႃႈ တေႃႇထိုင်မိူဝ်ႈဝႃးၶႃႈၼေႃႈ ဢုပ်ႇဢူဝ်းၵၼ်တေႃႇထိုင် 9 မူင်းၶိုင်ႈၵေႃႈ ဢမ်ႇတူၵ်းလူင်းၵၼ်လႆႈၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃးမိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ်ၵေႃႈ မီးၶၢဝ်ႇဢွၵ်ႇမႃးဝႃႈ လႆႈၸႂ်ၵၼ်သေလႄႈ တေၽဝ်ၶၢပ်ႈတူဝ်ၸဝ်ႈ ၼႂ်းဝၼ်းလိူၼ် 9 လပ်း ဝၼ်းထီႉ 5 လိူၼ်ထူၼ်ႈ 9 ပီ 2021 ဝၼ်းတိတ်ႉတေမႃးၼႆႉ ဝႃႈၸိူင်ႉၼင်ႇၼႆထႅင်ႈၼႆၶႃႈ။ ၽိူဝ်ႇၵမ်းၼႆႉ ၽိူဝ်ႇထိုင်မႃးၶၢဝ်းယၢမ်းၵၢင်ဝၼ်းၶႃႈၼေႃႈ ၶၢဝ်းယၢမ်းၵၢင်ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 9 ပီ 2021 သမ်ႉ ဢူးတၶေႃႉၶမ်း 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 ႁူဝ်ပဝ်ႈၾၢႆႇၽူႈၵႅမ်တူဝ် ၸဝ်ႈၵူဝ်ယိၼ်ႇလေး လၢတ်ႈတီႈသိုဝ်ႇၶၢဝ်ႇပဵၼ်တၢင်းၵၢၼ်ဝႃႈ တူၵ်းလူင်းၵၼ်ၽဝ်ၶၢပ်ႈတူဝ်ၸဝ်ႈ ၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်းတၢမ်းၶမ်ႈ ဝႃႈၸိူင်ႉၼင်ႇၼႆၼႆဢေႃႈ။ ဝၢႆးလင်သေ ၸဝ်ႈသၢင်ႇဢွၼ်ႇလူႉလွၼ်ႇယဝ်ႉ ပႃးၸဵမ်သိုၵ်းမၢၼ်ႈ သိုၵ်းပဢူဝ်း ထႅမ်ႁႅင်းသိုၵ်း ဢဝ်ႁူမ်ႇလူမ်ႈဝႆႉ တီႈဝၢင်းၵျွင်းမၼ်းၸဝ်ႈလႄႈ တီႈထမ်ႈၸၢင်ႉၸိူဝ်းၼႆႉၼႆဢေႃႈ။ လိူဝ်ၼၼ်ႉ ၾၢႆႇပၢႆးယူႇလီလႄႈ ၾၢႆႇႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 ၸႄႈဝဵင်းႁူဝ်ပူင်းၵေႃႈ ပိုၼ်ၽၢဝ်ႇလွၵ်ႉတၢဝ်း ဝၢၼ်ႈႁူဝ်တိုဝ်ႉလႄႈ ၵျွင်းၸဝ်ႈၵူဝ်ယိၼ်ႇလေးဝႆႉ လႆႈႁူႉၼင်ႇၼႆၼႆၶႃႈ။ ဢေႃႈၶႃႈ တေႃႇထိုင်မိူဝ်ႈလဵဝ်ၶႃႈၼေႃႈ ၶၢဝ်းယၢမ်းၵၢင်ၶမ်ႈၼႆႉၼႆၵေႃႈ လႆႈႁၼ်ၶႃႈၼေႃႈ ၵေႃႈၽဝ်ၶၢပ်ႈတူဝ်သၢင်းၵျူဝ်ႇမၼ်းၸဝ်ႈၵႂႃႇ ယဝ်ႉတူဝ်ႈလီငၢမ်းယဝ်ႉ ဝႃႈၸိူင်ႉၼင်ႇၼႆၼႆဢေႃႈ။ သင်ဝႃႈပီႈၼွင်ႉၶႃႈၵေႃႉလႂ် တီႈဢၼ်ၶႂ်ႈႁၼ်ၶႅပ်းႁၢင်ႈဝႃႈ ႁၼ်ဝီႇတီႇဢူဝ်ႇၶလိပ်ႉၼႆၶႃႈၼေႃႈ ၵေႃႈၵႂႃႇတူၺ်းတီႈၸုမ်းၶၢဝ်ႇၽူႈတွႆႇႁွၵ်ႈလႆႈၼႆၶႃႈၼေႃႈ။ ၽူႈတွႆႇႁွၵ်ႈၾၢႆႇမၢၼ်ႈၾၢႆႇတႆးၼႆႉၵေႃႈ တၢင်ႇပၼ်ဢပ်ႉတဵတ်ႉပၼ်ယူႇၵူႈၶၢဝ်းယၢမ်းၼႆဢေႃႈ ၵဵဝ်ႇၵပ်းပႃးလွင်ႈၶၢဝ်ႇငၢဝ်းၵူဝ်ယိၼ်ႇလေးၼႆႉၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉတေဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ၵူဝ်ယိၼ်ႇလေးၶႃႈၼေႃႈ လႆႈလူႉလွၼ်ႇ ၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇၼႆႉသေလႄႈၼႆ ယူႇတီႈတပ်ႉသိုၵ်းၸိုင်ႈတႆးၶႃႈၼေႃႈ RCSS SSA ၶႃႈ ၵေႃႈလႆႈဢွၵ်ႇၽိုၼ်လိၵ်ႈမွင်ၸႂ်ၼႆၶႃႈဢေႃႈ။ ဝၼ်းထီႉ 2 လိူၼ်ထူၼ်ႈ 9 ပီ 2021 RCSS SSA ဢွၵ်ႇလိၵ်ႈပိုၼ်ၽၢဝ်ႇ တမ်ႇၼွႆႉမွင်ၸႂ် လွင်ႈၸဝ်ႈသၢင်ႇဢွၼ်ႇ ၵူဝ်ယိၼ်ႇလေး လူႉလွၼ်ႇ ၶဝ်ႈသူၼ်မၢၵ်ႇႁၢၵ်ႈၶမ်း။ ၼႂ်းလိၵ်ႈၼၼ်ႉ ပႃးဝႆႉတေမီးယူႇသၢမ်ၶေႃႈ။ ၼိုင်ႈ လႆႈငိၼ်းဝႃႈ ၸဝ်ႈသၢင်ႇဢွၼ်ႇ ၵူဝ်ယိၼ်ႇလေး လူႉလွၼ်ႇ လူၺ်ႈတၢင်းပဵၼ်ၶူဝ်ႇဝိတ်ႉ 19 မိူဝ်ႈဝၼ်းထီႉ 1 လိူၼ်ထူၼ်ႈ 9 ပီ 2021 ၼၼ်ႉၼႆလႄႈ ယူႇတီႈ RCSS/SSA ပဵၼ်ဢၼ်တၢမ်ႇၼွႆႉမွင်ႈၸႂ်ၸွမ်းတႄႉတႄႉ။ သွင် ၵူဝ်ႇယိၼ်ႇလေးၼႆႉ ပဵၼ်ၸဝ်ႈထွတ်ႈမျၢတ်ႈ ဢၼ်ႁၢပ်ႇႁၢမ်ပူၵ်းပွင်သႃႇသၼႃႇ ၼႂ်းမိူင်းတႆးဢမ်ႇၵႃး ထိုင်ၼႂ်းမိူင်းႁူမ်ႈတုမ်ၸိူဝ်းၼႆႉပႃးလႄႈ ၸဝ်ႈၵူဝ်ႇယိၼ်ႇလေး လူႉလွၼ်ႇၼႆႉ ပဵၼ်ဢၼ်လူႉယႂ်ႇသုမ်းလူင် တွၼ်ႈတႃႇပီႈၼွင်ႉၸၢဝ်းပဢူဝ်းတႄႉတႄႉ။ ၶေႃႈထီႉသၢမ် ယွၼ်းႁႂ်ႈၸဝ်ႈသၢင်ႇဢွၼ်ႇၵူဝ်ႇယိၼ်ႇလေး လႆႈႁွတ်ႈထိုင်ၼိၵ်ႈပၢၼ်ႇၽုင်ႇသုၵတိ တီႈၵတ်းယဵၼ်သေၵမ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၽိုၼ်လိၵ်ႈ RCSS/SSA ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ဢေႃႈၶႃႈ ၵဵဝ်ႇၵပ်းလွင်ႈလိၵ်ႈပိုၼ်ၽၢဝ်ႇၼႆႉၶႃႈၼႃႇ ပီႈၼွင်ႉၶႃႈ မၢင်ၵေႃႉၵေႃႈ ဢွၼ်ၵၼ်မႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼႃႇ ဝႃႈပဵၼ်လိၵ်ႈဢၼ်တူႉဢၼ်ပွမ်မၼ်းယဝ်ႉ သင်သင်ႁဵတ်းၼႆၶႃႈၼႃႇ။ ၵေႃႈဢၼ်ၼႆႉၼႆႉ တေယွၼ်းလၢတ်ႈဝႃႈပဵၼ်ဢၼ်တႄႉမၼ်းၼႆၶႃႈၼေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၵေႃႈ လႆႈတၢင်ႇဝႆႉမိူၼ်ၵၼ်ၶႃႈဢေႃႈ။ ၵူၺ်းၵႃႈဝႃႈ ပိူၼ်ႈတၢင်ႇတီႈၾၢႆႇလိၵ်ႈမၢၼ်ႈၼႆၶႃႈၼႃႇ ၾၢႆႇလိၵ်ႈတႆးတႄႉၵေႃႈ ဢမ်ႇလႆႈႁၼ်တၢင်ႇ ၵွပ်ႈဝႃႈ သတဵတ်ႉမႅၼ်ႉ ဢၼ်ၼႆႉမၼ်းပဵၼ်လိၵ်ႈမၢၼ်ႈၶႃႈၼေႃႈ။ ပိူၼ်ႈၵေႃႈတၢင်ႇတီႈ ၾဵတ်ႉပုၵ်ႉၽဵတ်ႉ ဢၼ်ပဵၼ်လိၵ်ႈမၢၼ်ႈၼႆၶႃႈၼေႃႈ Tai Freedom Burmese Version ၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေ ၵမ်းၼႆႉ ဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈၼေႃႈ တီႈတၢင်းပွတ်းဝဵင်းလႃႈသဵဝ်ႈၶႃႈဢေႃႈ။ သိုၵ်းမၢၼ်ႈတၢင်းပလိၵ်ႈ ၼႄဝႃႈပဵၼ်လုၵ်ႈၸုမ်း PDF ၼႆသေလႄႈ ၶဝ်တီႉယွပ်းၵူၼ်းၼုမ်ႇလႃႈသဵဝ်ႈၸဵတ်းၵေႃႉၼႆၶႃႈ။ ၶေႃႇသီႇသိုၵ်းမၢၼ်ႈယိုတ်းမိူင်းတၢင်းပလိၵ်ႈ သယပ်ႉႁႃႉ ႁူမ်ႈၵၼ်သေ ၶဝ်တီႉယွပ်းၵူၼ်းၼုမ်ႇလႃႈသဵဝ်ႈၸဵတ်းၵေႃႉ ၼႄဝႃႈပဵၼ်လုၵ်ႈၸုမ်းသိုၵ်းၵႅတ်ႇၶႄၵူၼ်းမိူင်း PDF ၼႆသေ ဢဝ်လၢႆပႃးၶူဝ်းၶွင်ငိုၼ်းၶမ်းလႄႈ ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၼႆဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ပီ 2021 ယၢမ်းဝၢႆးဝၼ်း 1 မူင်း ၶေႃႇသီႇသိုၵ်းမၢၼ်ႈ တပ်ႉမ 22 လႄႈ တင်းပလိၵ်ႈ သယပ်ႉၽ ႁူမ်ႈၵၼ် ဢဵၼ်ႁႅင်းဢမ်ႇယွမ်းမွၵ်ႈ 50 ၵေႃႉ ၶဝ်ႈတီႉယွပ်းၵူၼ်းၼုမ်ႇ တီႈဝၢၼ်ႈၼႃးႁွႆ ဢိူင်ႇၼႃးၵွၼ်းလူင် ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵူၼ်းပိုၼ်ႉတီႈ ဢၼ်ႁူႉႁၼ်ၸွမ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ သိုၵ်းမၢၼ်ႈလႄႈတင်း သယပ်ႉၽ ၶဝ်မႃးတီႉယွပ်းၵူၼ်းၼုမ်ႇ တီႈဝၢၼ်ႈၼႃးႁွႆ ၵႂႃႇၸဵတ်းၵေႃႉ။ ၶဝ်ၼႄၵူၼ်းၼုမ်ႇၸိူဝ်းၼၼ်ႉ ပဵၼ်ၸုမ်း PDF ဝႃႈ။ ဢၼ်ၶဝ်တီႉၵႂႃႇၼၼ်ႉ ပဵၼ်ၵူၼ်းဝၢၼ်ႈၼႃးႁွႆ ၼိုင်ႈၵေႃႉ၊ ဝၢၼ်ႈၼႃးၵွၼ်းလူင် သွင်ၵေႃႉ၊ လိူဝ်ၼၼ်ႉတႄႉ ပဵၼ်ၵူၼ်းတၢင်ႇဝၢၼ်ႈ၊ ပဵၼ်ၵူၼ်းဝၢၼ်ႈလႂ်တႄႉ ဢမ်ႇႁူႉ။ ပလိၵ်ႈသိုၵ်းမၢၼ်ႈၸိူဝ်းၼၼ်ႉဝႃႈ ၸုမ်း PDF ပဵၼ်ၸုမ်းသၢၼ်ၶတ်းသိုၵ်းမၢၼ်ႈၶဝ် ၼႆသေလႄႈ တီႉယွပ်းၵႂႃႇ ဝႃႈၼႆဢေႃႈ။ သိုၵ်းမၢၼ်ႈၸီႉၼႄဝႃႈ ပဵၼ်ၵူၼ်းၼုမ်ႇၸုမ်း PDF ၼႆသေ တီႉယွပ်းၵႂႃႇၼၼ်ႉ တီႉၵူၼ်းၵႂႃႇၵူၺ်းဢမ်ႇၵႃးၶႃႈ ဢဝ်ၵႂႃႇပႃးထႅင်ႈ လူတ်ႉၶိူင်ႈၵႃး ငိုၼ်းၶမ်းၸိူဝ်းၼႆႉထႅင်ႈလူးၵွၼ်ႇ ဝႃႈၼႆ။ ၵူၼ်းပိုၼ်ႉတီႈ ဢၼ်ႁၼ်သိုဝ်ႈၼႃႈတၼ်းတႃ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ပလိၵ်ႈလႄႈသိုၵ်းမၢၼ်ႈၸိူဝ်းၼႆႉ တီႉဢဝ်ၵူၼ်းၵႂႃႇၵူၺ်းဢမ်ႇၵႃး ဢဝ်ၵႂႃႇပႃးၵႃးသွင်လမ်း လူတ်ႉၶိူင်ႈသၢမ်လမ်း ၸၢၵ်ႈတီႇယိူဝ်ႈ ၸၢၵ်ႈပမ်ႉၼမ်ႉ ငိုၼ်းၼႆႉတေမွၵ်ႈ 60 ထိုင် 70 သႅၼ်ပျႃး ၶမ်းလၢႆလၢႆ ပေႃးမႃးႁူမ်ႈၵၼ်ၵေႃႈ 70 သႅၼ်ပျႃးၼႆၶႃႈဝႃႈၼႃႇ။ ၶၼ်ၶမ်း ဢဝ်ၶမ်းၵႂႃႇပႃး ပေႃးမႃးၼပ်ႉပဵၼ်ငိုၼ်းၵေႃႈ တေတူၵ်းယူႇမွၵ်ႈ 70 သႅၼ်ပျႃးၼႆဢေႃႈ။ ပေႃးယဝ်ႉၵေႃႈ ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉ ဢဝ်ၵႂႃႇပႃးမွၵ်ႈထူဝ်ႈၼိုင်ႈလမ်းၼႆၶႃႈ။ ဢဵၼ်ႁႅင်းပလိၵ်ႈ ဢၼ်ၶဝ်ႈတီႉယွပ်းၵူၼ်းၼုမ်ႇ တီႈဝၢၼ်ႈၼႃးႁွႆၼႆႉ တေမီးမွၵ်ႈ 30 ၵေႃႉ ၵႃးသီႇလမ်း။ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ဢၼ်မႃးဝႅတ်ႉလွမ်ႉဝၢၼ်ႈလႄႈ ပႂ်ႉဝႆႉၸွမ်းသဵၼ်ႈတၢင်းၸိူဝ်းၼၼ်ႉသမ်ႉၼႆ ပဵၼ်တပ်ႉမ 22 ဢဵၼ်ႁႅင်းတေဢမ်ႇယွမ်းမွၵ်ႈ 40 ၵေႃႉ လုၵ်ႉတၢင်းဝၢၼ်ႈဢီႇၼၢႆးမႃးၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၼႆႉသေ ၵူၼ်းဝၢၼ်ႈၼႃးႁွႆ တူၵ်းၸႂ်ၵူဝ်တိုၼ်ႇသၢၼ်ႇသေလႄႈ ဢွၼ်ၵၼ်ပၢႆႈၵႂႃႇၼွၼ်းတီႈဝတ်ႉမုၼ်ၸဝ်ႈၼႆဢေႃႈ။ ပိူင်လူင်မၼ်းတႄႉၵေႃႈ ၵူဝ်မီးပၢင်တိုၵ်းၸွမ်းႁိမ်းႁွမ်းဝၢၼ်ႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈဢွၵ်ႇဝႆႉၼႆဢေႃႈ။ လုၵ်ႉတီႈၼႆႈသေ ၵမ်းၼႆႉတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတီႈတၢင်းဝဵင်းၵဵင်းတုင်ၼႆၶႃႈ။ ၵူၼ်းၼုမ်ႇၵဵင်းတုင် 19 ၵေႃႉ ထုၵ်ႇၶွင်ႇသီႇသိုၵ်းမၢၼ်ႈ တီႉသႂ်ႇၶွၵ်ႈ 7 လိူၼ်ပၢႆယဝ်ႉ ဢမ်ႇပႆႇပွႆႇ ဝႃႈၼႆဢေႃႈ။ ၵူၼ်းမိူင်းၵူၼ်းၼုမ်ႇၵဵင်းတုင် 19 ၵေႃႉ ထုၵ်ႇၶွင်ႇသီႇသိုၵ်းမၢၼ်ႈ တီႉသႂ်ႇၶွၵ်ႈ ၽွင်းပၢင်လုၵ်ႉၶိုၼ်ႈၼႄၵၢင်ၸႂ်ၼၼ်ႉ တေႃႇထိုင်ယၢမ်းလဵဝ် မီးၶၢဝ်းတၢင်းၸမ် 7 လိူၼ်ယဝ်ႉ သိုၵ်းမၢၼ်ႈပႆႇပွႆႇတူဝ်ၶိုၼ်း ဝႃႈၸိူင်ႉၼႆ။ တႄႇဢဝ်လိူၼ်ထူၼ်ႈထီႉ 2 မႃး တေႃႇထိုင်လိူၼ်ထူၼ်ႈထီႉ 8 ပီ 2021 ၼႆႉ ယူႇတီႈၶွင်ႇသီႇသိုၵ်းမၢၼ်ႈ ယိုတ်းဝၢၼ်ႈမိူင်းမႃး မီးၶၢဝ်းတၢင်း 7 လိူၼ်ပၢႆ။ ၵူၼ်းမိူင်းၵူၼ်းၼုမ်ႇၵဵင်းတုင် ဢွၵ်ႇၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈယိုတ်းဢႃႇၼႃႇမႃး ထုၵ်ႇတီႉယွပ်းသႂ်ႇၶွၵ်ႈ 19 ၵေႃႉ တေႃႇထိုင်ယၢမ်းလဵဝ် ပႆႇပွႆႇတူဝ်ပၼ်ၶိုၼ်း ဝႃႈၼႆ။ ၵူၼ်းၼုမ်ႇၵဵင်းတုင် ၽူႈတူင်ႉၼိုင် ၼႂ်းတူင်ႇဝူင်းၵူၼ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းၼုမ်ႇၸိူဝ်းဢၼ်တူၵ်းၶွၵ်ႈဝႆႉၼၼ်ႉ ယူႇတီႈၸိူဝ်ႉၶိူဝ်းပီႈၼွင်ႉ ယူႇတီႈၸိူဝ်ႉၶိူဝ်းပီႈၼွင်ႉၽႂ်မၼ်းၵေႃႈ မႆႈၸႂ်ႁၵ်ႉၽႂ်ႁၵ်ႉမၼ်းယူႇၶႃႈဢေႃႈ။ တၢင်းပဵၼ်ၵေႃႈၼမ် လွင်ႈယူႇသဝ်းတီႈၼႂ်းၶွၵ်ႈၸိူင်ႉ တီႈၼႂ်းၶွၵ်ႈၼၼ်ႉ ပဵၼ်ၸိူင်ႉႁိုဝ် ဢမ်ႇလႆႈငိၼ်းၶၢဝ်ႇငၢဝ်းသင်။ ၾၢႆႇၼိုင်ႈ ၵူၼ်းၼုမ်ႇတူင်ႉၼိုင် သူဝ်ႇသျႄႇမီႇတီႇယႃႇ ၶူၼ်ႉၶိုၼ်းၶၢဝ်ႇသေလႄႈ တုၵ်းယွၼ်းႁႂ်ႈပွႆႇပၼ်ဝႆးဝႆးၸိူဝ်းၼႆႉ ၵူၺ်းၵႃႈဝႃႈ မၼ်းၵေႃႈဢမ်ႇၵႂႃႇတိူဝ်ႉသင်ၶဝ် တီႈသိုၵ်းမၢၼ်ႈၸိူဝ်းၼၼ်ႉၼႆဢေႃႈ။ ယၢမ်းလဵဝ်သမ်ႉ ပဵၼ်ၶၢဝ်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းႁၢဝ်ႈႁႅင်း ပွၵ်ႈၵမ်းသၢမ် ယူႇတီႈၶွင်ႇသီႇသိုၵ်းမၢၼ်ႈယိုတ်းမိူင်း ဢဝ်တိုဝ်ႉတၢင်းၼႆႉ ၵုမ်းၵူၼ်းမိူင်းၵူၼ်းၼုမ်ႇ ၼင်ႇႁိုဝ်ပေႃးတေဢမ်ႇႁတ်းဢွၵ်ႇၼႄၵၢင်ၸႂ်သၢၼ်ၶတ်းတေႃႇၶဝ်ၼၼ်ႉ ဝႃႈၼႆဢေႃႈ။ ၵူၼ်းၼုမ်ႇၵဵင်းတုင် 19 ၵေႃႉ ဢၼ်သိုၵ်းမၢၼ်ႈပႆႇပွႆႇတူဝ် ထိုင်ယၢမ်းလဵဝ်ၼၼ်ႉ တေပဵၼ်ၽႂ်လၢႆလၢႆၼႆ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ။ ၸိုဝ်ႈသဵင် တေမီးမေႃသွၼ်သႅင်လႃႈၶႃႈၼေႃႈ၊ မေႃသွၼ်ၼၢင်းသႅင်လႃႈ ႁွင်ႉမီႇသေႃး မီႇသေႃးၼႆၶႃႈ၊ ၺႃးတီႉမိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2021။ မႃႉၶျေႃး ႁွင်ႉတေႃႇၶိၼ်ႇမႃးမႃးလၢႆႇ ၺႃးတီႉမိူဝ်ႈဝၼ်းထီႉ 9 လိူၼ်ထူၼ်ႈ 2။ ဢူးမိၼ်ႉသူဝ်း ၺႃးတီႉမိူဝ်ႈဝၼ်းထီႉ 9 လိူၼ်ထူၼ်ႈ 2။ ဢူးမူဝ်းဢွင်ႇ ၺႃးတီႉမိူဝ်ႈဝၼ်းထီႉ 9 လိူၼ်ထူၼ်ႈ 2။ ၸၢႆးဝုၼ်းတိပ်ႉ ၺႃးတီႉမိူဝ်ႈဝၼ်းထီႉ 11 လိူၼ်ထူၼ်ႈ 2။ မႃႉဢႃးပူဝ်ႇ ၺႃးတီႉမိူဝ်ႈဝၼ်းထီႉ 12 လိူၼ်ထူၼ်ႈ 2။ ၸိူဝ်းၶဝ်ထုၵ်ႇဢဝ်လွင်ႈလူၺ်ႈမၢႆမီႈၽေးသၽႃႇဝဝႆႉၼႆဢေႃႈ။ လိူဝ်ၼၼ်ႉၼႆ မွင်ႇၸူးလီႇ ၺႃးတီႉမိူဝ်ႈဝၼ်းထီႉ 15 လိူၼ်ထူၼ်ႈ 2။ ၼၢင်းၶမ်းၽူးမျၢတ်ႈ ၺႃးတီႉမိူဝ်ႈဝၼ်းထီႉ 15 လိူၼ်ထူၼ်ႈ 2။ မႃႉယုၼ်းလႄႇၼၼ်ႇတႃႇ ၺႃးတီႉမိူဝ်ႈဝၼ်းထီႉ 15 လိူၼ်ထူၼ်ႈ 2။ ဢူးဢေးၵူဝ်ႇ ၺႃးတီႉမိူဝ်ႈဝၼ်းထီႉ 11 လိူၼ်ထူၼ်ႈ 3။ ၵူဝ်ႇတွႆႇတႃႇၸၢႆႇ ၺႃးတီႉမိူဝ်ႈဝၼ်းထီႉ 11 လိူၼ်ထူၼ်ႈ 2။ ၸၢႆးငႄႇ ၺႃးတီႉမိူဝ်ႈဝၼ်းထီႉ 23 လိူၼ်ထူၼ်ႈ 4။ ဢွင်ႇၼၢႆႇမိၼ်ႉလေး ၺႃးတီႉမိူဝ်ႈဝၼ်းထီႉ 23 လိူၼ်ထူၼ်ႈ 4။ သေႇယႃႇလိၼ်း ၺႃးတီႉမိူဝ်ႈဝၼ်းထီႉ 13 လိူၼ်ထူၼ်ႈ 5။ ၶျၢၼ်းမေႇ ၺႃးတီႉမိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ၺႃးတီႉမိူဝ်ႈဝၼ်းထီႉ 13 လိူၼ်ထူၼ်ႈ 5။ ထိၼ်ႇၸေႃႇလိၼ်း ၺႃးတီႉမိူဝ်ႈဝၼ်းထီႉ 13 လိူၼ်ထူၼ်ႈ 5။ ဢႃးၵႃႇႁဵင်း ၺႃးတီႉမိူဝ်ႈဝၼ်းထီႉ 15 လိူၼ်ထူၼ်ႈ 5။ ဝုၼ်ႇၼႃႉဢွင်ႇ ၺႃးတီႉမိူဝ်ႈဝၼ်းထီႉ 14 လိူၼ်ထူၼ်ႈ 5။ သေႃးၸႅၵ်ႉသၼ်ႇပႃႇဝႃႇ ၺႃးတီႉမိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 သေ ၸိူဝ်းၶဝ်ၼႆႉသမ်ႉ ၺႃးဢဝ်လွင်ႈလူၺ်ႈမၢတ်ႈတႃ 505 ဝႆႉ ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၶွင်ႇသီႇသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းၶၢဝ်းတၢင်း 7 လိူၼ်ပၢႆၼႆႉ ၶႃႈႁႅမ်ၵူၼ်းမိူင်းၵူၼ်းၼုမ်ႇၵႂႃႇယဝ်ႉ 1040 ၵေႃႉ။ ဢၼ်ထုၵ်ႇတီႉၺွပ်းမီး 7700 ပၢႆ ၼႆ ယူႇတီႈၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း ပိုၼ်ၽၢဝ်ႇ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ပီ 2021 ပူၼ်ႉမႃးၼၼ်ႉၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 ယဝ်ႉၼႆ ၶေႃႈမုၼ်းၵေႃႈ တေၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈၼေႃႈ သဵၼ်ႈမၢႆမၼ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။